မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 13 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 13 2 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇထႅင်ႈ ယၢမ်းဝၢႆးဝၼ်းၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ၼႆႉၵေႃႈ တပ်ႉသိုၵ်းဝႃႉ လႄႈတင်း သိုၵ်းၶၢင် TNLA ၼႆႉၶႃႈၼေႃႈ။ ဢေႃႈ ယွၼ်းၼွမ်းၶႃႈ သိုၵ်းၶၢင် TNLA ဢမ်ႇၸႂ်ႈၶႃႈၼေႃႈ ယွၼ်းၼွမ်း။ တပ်ႉသိုၵ်းဝႃႉ UWSA ၶဝ်ႁေႃႈလိုပ်ႈ ၵၢၼ်ပၵ်းလုမ်း သိုၵ်းၶၢင် KIA တီႈဝၢၼ်ႈပၢင်ႁႅဝ်ႉ ပၢၼ်ႇယဝ်ႉ ၸေႇယၢင်ႇ ၺႃးၵူၼ်းဝၢၼ်ႈသၢၼ်ၶတ်းလႄႈ ထုၵ်ႇ TNLA ၶဝ်ၸွႆႈႁႄႉႁၢမ်ႈ။ ဝၼ်းထီႉ 12 2 လိူၼ် ပီ 2025 လႆႈႁူႉဝႃႈ တီႈဝၢၼ်ႈပၢင်ႁႅဝ်ႉ ပၢင်ယဝ်ႉ ၸေႇယၢင်ႇ ၸႄႈဝဵင်းလႃႈသဵဝ်ႈ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ယွၼ်ႉတပ်ႉသိုၵ်းဝႃႉ UWSA ၶႂ်ႈၽိုတ်ႉႁိမ်ၼႃႈတီႈၶႅင် သိုၵ်းၶၢင် KIA သေ ၶဝ်ႈသၢၼ်ၶတ်း လွင်ႈ KIA တေၵႂႃႇသၢင်ႈလုမ်း ၼႂ်းပိုၼ်ႉတီႈၼၼ်ႉလႄႈ ၵူၼ်းဝၢၼ်ႈယူႇၽၢႆႇ KIA သေ ၼႄၵၢင်ၸႂ်လႄႈ သိုၵ်း TNLA ၶဝ်ႁႄႉႁၢမ်ႈသေယဝ်ႉ ၵူၼ်းပိုၼ်ႉတီႈၶဝ် ဢၼ်ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းၶိုၼ်ႈမႃးၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 11 2 လိူၼ် ပီ 2025 တပ်ႉသိုၵ်းၶၢင် KIA ဢၢင်ႈတေၶဝ်ႈမႃးပၵ်းလုမ်းၶဝ် တီႈၼႂ်းဝၢၼ်ႈပၢင်ႁႅဝ်ႉ ပၢင်ႁႅဝ်ႉ ၸေႇယၢင်ႇ ၼၼ်ႉသေ လႆႈထုၵ်ႇ တပ်ႉသိုၵ်းဝႃႉၶဝ် မႃးႁေႃႈလိုပ်ႈသေယဝ်ႉ ၶတ်းၸႂ်ၶဝ်ႈမႃးဢဝ်တီႈယူႇ ၸိူဝ်းၼၼ်ႉ လႆႈထုၵ်ႇၵူၼ်းဝၢၼ်ႈၼႂ်းပိုၼ်ႉတီႈလႄႈ ႁူမ်ႈပႃးတင်းလုၵ်ႈဢွၼ်ႇၼုမ်ႇၶဝ်ဝဵင်း ၵူၼ်းၼုမ်ႇၶဝ် ဢွၼ်ၵၼ် ၼႄၵၢင်ၸႂ် တေႃႇၸုမ်းသိုၵ်းဝႃႉလႄႈ သိုၵ်း TNLA ၶဝ်ႈၽႅဝ်မႃးၸွႆႈႁႄႉႁၢမ်ႈလႄႈ လႆႈမီးလွင်ႈထဵင်မေႃး တင်းၵူၼ်းဝၢၼ်ႈၼႆယူႇယဝ်ႉ။ သိုပ်ႇလၢတ်ႈၼႄဝႃႈ သိုပ်ႇလၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 10 မိူဝ်ႈႁဝ်းႁဵတ်းလုမ်း KIO ၼၼ်ႉ သိုၵ်းဝႃႉ UWSA မႃးႁေႃႈလိုပ်ႈပႃးၸဵမ်တီႈၵုင်းသူႇတွင်း ပၢင်ႁႅဝ်ႉၼၼ်ႉ ၼႂ်းၵႄႈၵၢင် လွင်ႈၼႄၵၢင်ၸႂ် လွင်ႈႁႄႉႁၢမ်ႈၼၼ်ႉ သိုၵ်းဝႃႉ UWSA ၶုတ်းႁွင်ႈၼမ်ႉၼၼ်ႉ ၶုတ်းႁွင်ႈၼမ်ႉၼၼ်ႉသေ တႅပ်းတူၼ်ႈမႆႉသေ တေႃႉသူင်ႇၵႂႃႇတၢင်းၼႃႈလိၼ်ၽွင်းငမ်းဝႃႉ ယဝ်ႉၵေႃႈ တဵၵ်းသိမ်းဢဝ်ႁူင်းႁဵၼ်းၸၼ်ႉဢွၼ်ႇ ဝၢၼ်ႈပၢင်ႁႅဝ်ႉၼၼ်ႉသေ ပိုတ်ႇတႃႇပၢင်သွၼ်ၶဝ်ယူႇ။ ၵူၼ်းမိူင်းဢွၼ်ၵၼ်သၢၼ်ၶတ်း ၵွပ်ႈပိူဝ်ႈဢမ်ႇႁပ်ႉလွင်ႈၸိူဝ်းၼႆႉ။ ၽွင်းၵူၼ်းမိူင်းသၢၼ်ၶတ်းယူႇၼၼ်ႉ သိုၵ်းလွႆ TNLA ၶဝ် သမ်ႉမႃးႁႄႉႁၢမ်ႈ မီးမေႃသွၼ်ႁူင်းႁဵၼ်းၵေႃႉၼိုင်ႈ တီႈၼၼ်ႈ ၶူးသွၼ် ပေႃႈမႄႈၵူၼ်းမိူင်း တင်းၵေႃႉသိုၵ်း TNLA ႁူမ်ႈတင်းပလိၵ်ႈၶဝ် လႆႈမီးလွင်ႈထဵင်မေႃးၵၼ်ၼႆယူႇယဝ်ႉ။ ၼႂ်းဝၢၼ်ႈပၢင်ႁႅဝ်ႉၼၼ်ႉ မိူဝ်ႈၵွၼ်ႇ မီးသိုၵ်းမၢၼ်ႈပၵ်းတပ်ႉဝႆႉ ပၵ်းတပ်ႉယူႇဝႆႉသေ ဢမ်ႇလႆႈပဵၼ်ပၢင်တိုၵ်းသင်။ ဝၢႆးသေသိုၵ်းမၢၼ်ႈထွႆထွၼ်ဢွၵ်ႇၵႂႃႇယဝ်ႉၼၼ်ႉ ၼႂ်းပိုၼ်ႉတီႈၼၼ်ႉ မီးသိုၵ်းၶၢင် KIA TNLA UWSA ၶဝ်ႈမႃးတူင်ႉၼိုင်ၵႂႃႇမႃးဝႆႉၼႆယူႇယဝ်ႉ။ ဢၼ်ၼႆႉၵေႃႈ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ် လႆႈထွႆထွၼ်ဢွၵ်ႇၼႂ်းပိုၼ်ႉတီႈ ၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ပီၵၢႆသေ ၼႂ်းပီ 2024 သေ သိုၵ်းလွႆ TNLA ၶဝ် ၶဝ်ႈမႃးယိုတ်းသိမ်းဢဝ်ယဝ်ႉ။ တပ်ႉသိုၵ်းဝႃႉ UWSA ဢဝ်ႁႅင်းတႃႇသၢမ်တပ်ႉၵွင် ၶိုၼ်းၶဝ်ႈၵႂႃႇၼႂ်းဝၢၼ်ႈပၢင်ႁႅဝ်ႉ လႄႈ ၸႄႈဝဵင်းလႃႈသဵဝ်ႈ ယဝ်ႉ။ ဝၢႆးသေၼၼ်ႉၵေႃႈ ဝၼ်းထီႉ 11 2 လိူၼ် ပီ 2025 တွၼ်ႈယၢမ်းၵၢင်ၼႂ် မိူဝ်ႈၼႂ်းဝၼ်းထီႉ 10 ၼႆႉ ၽွင်းတပ်ႉသိုၵ်းၶၢင် KIA တပ်ႉ KIA တပ်ႉ 17 တပ်ႉၵွင် 17 တပ်ႉၸုမ်း 10 တေၵေႃႇသၢင်ႈလုမ်း KIA ယူႇၼၼ်ႉ မီးသိုၵ်းဝႃႉ UWSA ၶဝ်ႈမႃးသၢၼ်ၶတ်းႁႄႉႁၢမ်ႈ ၵၢၼ်ၵေႃႇသၢင်ႈၼႆ ၵူၼ်းမိူင်း ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုဝ်ႇၶၢဝ်ႇၶဝ် ဝၢၼ်ႈပၢင်သွင်ႁဝ်းၶႃႈ ၼႆႉပဵၼ်ဝၢၼ်ႈၵိူတ်ႇ ထႃႇထေႃႇၸေႃႇသၢႆး ၽူႈၵေႃႇတင်ႈ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် မီးၵႂၢမ်းလၢတ်ႈဝႆႉဝႃႈ KIA တေတီႈလႃႈသဵဝ်ႈၼႆႉၵေႃႈ တပ်ႉသိုၵ်းၶၢင် KIA ၼႆႉ လႆႈဢုပ်ႇၵုမ်ၵၼ် တီႈလႃႈသဵဝ်ႈ ဢွၼ်တၢင်းသေ ၶွတ်ႇၽွတ်ႈၵေႃႇတင်ႈတပ်ႉသိုၵ်းမႃး။ တပ်ႉသိုၵ်းၶၢင် KIA တေပၢင်သွၼ်ၵၢၼ်သိုၵ်း တီႈတပ်ႉပၢင်သဝ်း ၽၵ်းလၢၼ်ႇ ၽၢႆႇဢွၵ်ႇသဵၼ်ႈဝီ ပွတ်းတွၼ်ႈၼႆႉၵေႃႈ ပဵၼ်တီႈၵိူတ်ႇၽူႈဢွၼ်ႁူဝ် ၸိူဝ်းၵေႃႇတင်ႈတပ်ႉသိုၵ်းၶၢင် KIA မႃးဢေႃႈ။ မိူဝ်ႈၼႂ်းဝၼ်းထီႉ 10 မိူဝ်ႈၼႂ်းဝၼ်းထီႉ 10 ၼၼ်ႉ သမ်ႉၽၢႆႇတပ်ႉသိုၵ်းဝႃႉ UWSA ၶဝ် မႃးသၢၼ်ၶတ်းလွင်ႈတေၵေႃႇသၢင်ႈလုမ်း KIA တီႈဝၢၼ်ႈပၢင်ႁႅဝ်ႉ။ ငဝ်းလၢႆးၵၢၼ်သိုၵ်းယၢမ်းလဵဝ် တေပဵၼ်မႃးၸိူင်ႉႁိုဝ် ဢမ်ႇႁူႉဝႃႈၼႆ။ ပဵၼ်မႃးၸိူင်ႉႁိုဝ် ဢမ်ႇႁူႉဝႃႈၼႆ။ ၼွၵ်ႈသေၼၼ်ႉ တပ်ႉသိုၵ်းမၢၼ်ႈ တပ်ႉသိုၵ်းဝႃႉ UWSA ပဵၼ်တပ်ႉသိုၵ်းဢၼ်မီးဢဵၼ်ႁႅင်းၵူၼ်းလႄႈ ၶိူင်ႈၵွင်ႈၵၢင်ႇၼမ်သေပိူၼ်ႈ ၼႂ်းမိူင်းႁူမ်ႈတုမ်။ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ ပဵၼ်တပ်ႉသိုၵ်းဢၼ် သၢၼ်ၶတ်းႁႄႉႁၢမ်ႈ တႃႇတေၵေႃႇသၢင်ႈလုမ်း KIA တီႈဝၢၼ်ႈပၢင်သွင် လႄႈ ၵူၼ်းၼႂ်းပိုၼ်ႉတီႈၶဝ် ဢွၼ်ၵၼ်မႆႈၸႂ်ၵူဝ်ပဵၼ်ပၢင်တိုၵ်းၼႂ်းဝၢၼ်ႈဝႃႈၼႆ။ ဝၢႆးသေယိုတ်းဢႃႇၼႃႇ မိူဝ်ႈပီ 2021 ၼၼ်ႉယဝ်ႉ သဵင်ၵွင်ႈဢမ်ႇတႅၵ်ႇသင်သေ သိုၵ်းဝႃႉ UWSA ႁူမ်ႈမိုဝ်းၵၼ်တင်း ၶွင်ႇသီႇသိုၵ်းမၢၼ်ႈသေယဝ်ႉ ဢဝ်ဢဵၼ်ႁႅင်းသိုၵ်းတင်းၼမ် ၶၢမ်ႈၶဝ်ႈၵႂႃႇ ၼႂ်းပွတ်းတူၵ်းမႄႈၼမ်ႉၶူင်း ၶဝ်ႈၵုမ်းၵမ်ဝႆႉ ၸႄႈတွၼ်ႈႁူဝ်ပၢင်ႇ ထုင်ႉမိူင်းယေႃ မိူင်းၵႅတ်ႇလႄႈ မိူင်းတၢင်ႉယၢၼ်း ၸိူဝ်းၼႆႉၼႆယူႇယဝ်ႉ။ တပ်ႉသိုၵ်းၶၢင် KIA ၼႆႉ လႆႈပဵၼ်ပၢင်တိုၵ်းၵၼ်တင်း ၶွင်ႇသီႇသိုၵ်းမၢၼ်ႈ တီႈဝဵင်းဝၢၼ်ႈမေႃႇ မိူင်းၶၢင် ႁၢဝ်ႈႁႅင်းသေ ၵမ်းၵမ်းလႆႈပဵၼ်ပၼ်ႁႃ ၼႃႈတီႈၵၼ်တင်း တပ်ႉသိုၵ်း TNLA တပ်ႉသိုၵ်းၵူဝ်းၵၢင်ႉ MNDAA ၼႂ်းၸိုင်ႈတႆးပွတ်းႁွင်ႇယဝ်ႉ။ ယၢမ်းလဵဝ်သမ်ႉ တင်းသိုၵ်းဝႃႉ UWSA ၼႆႉၵေႃႈ တေလႆႈပဵၼ်ပၼ်ႁႃၼႃႈတီႈလိၼ်ၵၼ်မႃးထႅင်ႈ။ တပ်ႉသိုၵ်း TNLA လႆႈသူင်ႇလိၵ်ႈတုၵ်းယွၼ်းႁႂ်ႈ ၸတ်းႁဵတ်းပၢင်ၵုမ် ၸၼ်ႉငဝ်ႈငုၼ်းသေ ဢုပ်ႇဢူဝ်းလွင်ႈၼႃႈလိၼ် သိုၵ်းၶၢင် KIA လႄႈ TNLA ၼႆသေတႃႉ ပၢင်ၵုမ်ၼႆႉ ဢမ်ႇပႆႇတၼ်းလႆႈၸတ်းႁဵတ်းသင်သေ ၵဵဝ်ႇၵပ်းလွင်ႈၼႆႉ မိူဝ်ႈၼႂ်းဝၼ်းထီႉ 27 လိူၼ်ထီႉ 1 ပီ 2025 ပူၼ်ႉမႃးၼၼ်ႉ ၽူႈမီးပုၼ်ႈၽွၼ်း ၼႂ်းၸုမ်းသိုၵ်းၶၢင် KIA တပ်ႉၵွင် 34 ၽၢႆႇတႂ်ႈတပ်ႉၸုမ်း 4 လႄႈ ၽူႈၵွၼ်းတပ်ႉၸုမ်း TNLA လႆႈႁူပ်ႉဢုပ်ႇဢူဝ်းၵၼ် ပွၵ်ႈလဵဝ်ၵူၺ်းၼႆ လႅင်ႈၶၢဝ်ႇၽၢႆႇသိုၵ်း ၼႂ်းၸိုင်ႈတႆးပွတ်းႁွင်ႇ ၵေႃႉၼိုင်ႈ လၢတ်ႈၼႄၼင်ႇၼႆ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈလီၶႃႈ ၼႂ်းလွင်ႈၼႆႉ ပေႃးဝႃႈသိုၵ်းဝႃႉလႄႈ TNLA မၼ်းပဵၼ်တူဝ်လဵဝ်ၵၼ်ၼေႃႈၶႃႈၼႃႇ။ ၵွပ်ႈသင်လႄႈ သိုၵ်း TNLA ၼႆႉ မၼ်းတိုၵ်ႉတင်ႈၶိုၼ်ႈမႃးၵူၺ်း ပႆႇတၼ်းႁိုင်။ ဢၼ်မိူင်းတႆးပွတ်းႁွင်ႇၼႆႉ ဢၼ်တင်ႈၶိုၼ်ႈမႃးထိူင်းသေပိူၼ်ႈၼႆႉ လႄႈမီးႁႅင်း ၼမ်ဝႆးသေပိူၼ်ႈၼႆႉ ပဵၼ်သိုၵ်း TNLA ၶႃႈၼႃႇ။ မိူင်းတႆးပွတ်းႁွင်ႇ ပေႃးပီႈၼွင်ႉၶဝ်ၶႂ်ႈႁူႉ ပေႃးဝႃႈပီႈၼွင်ႉၶဝ်ၶႂ်ႈႁူႉဝႃႈပဵၼ် ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ ပဵၼ်ၸိူင်ႉၼၼ်ၸိူင်ႉၼႆၼႆ ၼႂ်းမိူင်းတႆးပွတ်းႁွင်ႇၼၼ်ႉၼႆ ပဵၼ်ဝႃႈ သိုၵ်းဝႃႉၵေႃႈ တင်ႈမႃး 30 ပီပၢႆ၊ သိုၵ်းၶၢင်ၵေႃႈ တေတင်ႈမႃးၶၢဝ်းတၢင်း သႃ ဢမ်ႇပေႃးပိူင်ႈၵၼ်တင်းသိုၵ်းဝႃႉ။ ယဝ်ႉၵေႃႈ ဢၼ်တင်ႈတပ်ႉသိုၵ်းၶိုၼ်ႈမႃး ႁႄႉၼမ်သေပိူၼ်ႈ ႁိုင်သေပိူၼ်ႈၼႆႉ သမ်ႉပဵၼ်ၼႂ်းၸုမ်းၶူဝ်းၶဵဝ် SSPP။ ဢၼ်ၼႆႉ ဢၼ်တင်ႈၶိုၼ်ႈမႃးတီႈလင်ပိူၼ်ႈ ႁႄႉမီးႁႅင်းယႂ်ႇလႄႈ ဢမ်ႇသၢင်ႈၵိၼ်ၶူဝ်းၶဵဝ်ယူႇ ၼႂ်းဝၼ်းမိူဝ်ႈၼႆႉ တေပဵၼ်သိုၵ်းၶၢင် သိုၵ်းလွႆ TNLA ၼၼ်ႉၵမ်းသိုဝ်ႈၼႆ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်လႄႈ သိုၵ်း TNLA ၼႆႉ ဢမ်ႇၵူဝ်ၸုမ်းလႂ် ဢမ်ႇၵူဝ်ၸုမ်း ဢမ်ႇၵူဝ်ၸုမ်း SSPP ဢမ်ႇၵူဝ်ၸုမ်းၶၢင် KIA ဢမ်ႇၵူဝ်ၸုမ်း MNDAA ၼႆႉ ၶဝ်မီးႁႅင်းသိုၵ်း ၽႂ်လႃႇၼႆ တႃႇတေမႃးမုၼ်လင်ၶဝ်ၼၼ်ႉၼႆ။ ၼႂ်းဝၼ်းမိူဝ်ႈၼႆႉ ဝႃႉ UWSA ဢၼ်ၶဝ်ႈမႃးတိုၵ်းဢဝ်ၼႂ်းၼႃႈတီႈၸိူဝ်းၼႆႉၵေႃႈ ပဵၼ်သိုၵ်းဝႃႉ UWSA သိုၵ်းဝႃႉ UWSA ဢၼ်ၼႆႉမၼ်းပဵၼ်ပွင်ႇဝႃႈ ၼႂ်းသိုၵ်းဝႃႉ UWSA ၼႆႉ မုၼ်လင်ဝႆႉၸုမ်းသိုၵ်း TNLA ၵူၺ်းၵႃႈ တေဢမ်ႇလႆႈမီးဢႃႇၼႃႇယႂ်ႇလူင်တႄႉတႄႉ ၼႂ်းတပ်ႉသိုၵ်း TNLA ၼၼ်ႉ။ သင်ဝႃႈ ဢၼ်တီႈမုင်ႈမွင်းဝႆႉ ဢၼ်တီႈသိုၵ်းလွႆ TNLA ၶဝ်မုင်ႈမွင်းဝႆႉ ဢၼ်ၶဝ်လႆႈဝႆႉ 10 ၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇၼၼ်ႉ သင်ဝႃႈၶဝ်လႆႈမိူၼ်ၸိူင်ႉၼင်ႇ သီႇပေႃႉ ၵျွၵ်ႉမႄး လႃႈသဵဝ်ႈ သီႇပေႃႉ ၵျွၵ်ႉမႄး ၼမ်ႉတူႈ မူႇၸေႊ ၼမ်ႉၶမ်း ၶိုၼ်ႈမိူဝ်းႁႃထုင်ႉမၢဝ်းၼႆႉ ပေႃးဝႃႈၶဝ်လႆႈ မိူင်းမိတ်ႈၸိူဝ်းၼႆႉ ပေႃးဝႃႈၶဝ်လႆႈဢုပ်ႉပိူင်ႇၵုမ်းၵမ်ယဝ်ႉၼႆ သိုၵ်းၶၢင်ၼႆႉ တေလႆႈထွႆဢွၵ်ႇၵႂႃႇမူတ်းမူတ်းၶႃႈ။ ပေႃးသိုၵ်းၶၢင်ၼႆႉ ထွႆဢွၵ်ႇၵႂႃႇမူတ်းမူတ်းၼႆ ၸႄႈဝဵင်းလႃႈသဵဝ်ႈ ၸႄႈဝဵင်းမိူင်းယႆ ၸႄႈဝဵင်းတၢင်ႉယၢၼ်း ဢၼ်ၼႆႉတေပဵၼ်ၼႃႈတီႈဢုပ်ႉပိူင်ႇသိုၵ်းဝႃႉၵႂႃႇတင်းမူတ်း။ ယဝ်ႉၵေႃႈ လူင်းမႃးတင်းဝၢၼ်ႈႁႆး ပေႃးပႃးတၢင်းၽၢႆႇဢွၵ်ႇၵေႃႈ ဢၼ်တီႈၶဝ်ဢဝ် SSPP ဢွၵ်ႇၼႃႈယူႇၼၼ်ႉၶႃႈၼေႃႈ။ ပေႃးလူင်းမႃးၽၢႆႇတၢင်းဢွၵ်ႇၵေႃႈ တေပဵၼ် ၸႄႈဝဵင်းၵေးသီး ၽၢႆႇတေဢဝ်မိူင်းသူႈလူင်းမႃးႁႃ ၸႄႈဝဵင်းလၢႆးၶႃႈၼႆႉ ၸႄႈဝဵင်းလၢႆးၶႃႈၼႆႉ မၼ်းမိူၼ်ၸိူင်ႉႁိုဝ်ၼႆ ၶဝ်တေဢဝ်ၸုမ်းသိုၵ်း ၶဝ်တေဢဝ်ၸုမ်းသိုၵ်းဢၼ်ၼႆႉ ၸုမ်းသိုၵ်းၶူဝ်းၶဵဝ် တီႈ SSPP ၼႆႉ မႃးမိပ်ႇငႅၼ်းၸုမ်းသိုၵ်း ပျီႇသူႉၸိတ်ႉ ႁႂ်ႈၶျႃႉဝၢင်းၵွင်ႈပၼ်ၼႂ်းၸုမ်းၶဝ် ႁႂ်ႈယွမ်းႁဵတ်းပဵၼ်သိုၵ်းထႃႇဝရႃႉ ၼႂ်းၸုမ်းၶူဝ်းၶဵဝ် ဢၼ်ၼႆႉ။ ၵူၺ်းၵႃႈ ၼႂ်းၸႄႈဝဵင်းလၢႆးၶႃႈၼႆႉ သိုၵ်းဝႃႉတေဢမ်ႇမီးၽႅၼ်ၵၢၼ်သင် တႃႇတေမိပ်ႇငႅၼ်းသိုၵ်းၶူဝ်းၶဵဝ် ႁႂ်ႈဝၢင်းၶိူင်ႈ။ ၵူၺ်းၵႃႈဝႃႈ ၶဝ်တေမိပ်ႇငႅၼ်းဝႃႈ ႁႂ်ႈသိုၵ်းၶူဝ်းၶဵဝ်ၼႆႉ ဢထမ်ႇမတဵၵ်းတဵင်ၸုမ်းပျီႇသူႉၸိတ်ႉၼႆႉ ႁႂ်ႈဝၢင်းၶိူင်ႈ။ ပေႃးဢမ်ႇဝၢင်းၶိူင်ႈၵေႃႈ တေလႆႈၶဝ်ႈလႅင်း တေလႆႈၶျႃႉပၼ်ၶဝ်ၼႂ်းၸုမ်း မိူၼ်ၸိူင်ႉၼင်ႇ ၸုမ်းၸဝ်ႈလွႆမၢဝ်းၶဝ်ၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ၶဝ်တေႁဵတ်းၸိူင်ႉၼၼ်။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈၶဝ်ႁဵတ်းယဝ်ႉ ယႃႇၶႄႇၶႄႇလီငၢမ်းၼေႃႈ ၼႆ ပေႃးၼႆၸိုင် ၵမ်းၼႆႉတေၸႂ်ႉ ဝႃႉ UWSA ၼႆႉ တေဢဝ်ၵူၼ်းလူင်းမႃးပၵ်းသဝ်းဝႆႉ။ ၵွပ်ႈပိူဝ်ႈဝႃႈ ၶဝ်ပၵ်းသဝ်းဝႆႉ ၵူၺ်းၵႃႈ ၶဝ်တေဢမ်ႇမႃးယုင်ႈၸွမ်းၸုမ်းပျီႇသူႉၸိတ်ႉ ၶဝ်တေမိပ်ႇငႅၼ်းၸုမ်းသိုၵ်းၶူဝ်းၶဵဝ် ႁႂ်ႈမႃးမိပ်ႇငႅၼ်းၸုမ်းသိုၵ်း ပျီႇသူႉၸိတ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးမိပ်ႇလႆႈတီႈလၢႆးၶႃႈယဝ်ႉ ဢမ်ႇမီးတီႈလၢႆးၶႃႈယဝ်ႉၼႆ တေလၢမ်းလူင်းမႃးၼမ်ႉၸၢင်ၶႃႈ။ ၼမ်ႉၸၢင်ၼႆႉ ပေႃးဝႃႈ ၸဝ်ႈပၢင်ႇလႅင်းသႂ် ဢူၼ်ႈဢွၼ်ႇႁိုဝ် ၸဝ်ႈမႁႃႇၵျႃႇၼႆႉ မၼ်းမီးႁႅင်း ၵွပ်ႈပိူဝ်ႈမၼ်းႁဵတ်းလွၵ်းလၢႆးပၢႆးၵၢၼ်ၵႃႉၵူၺ်း။ ပေႃးဝႃႈၸုမ်းသိုၵ်း ဝႃႉ UWSA ႁဵတ်းၸိူင်ႉႁိုဝ်ၼႆၵေႃႈ ပေႃးဝႃႈမၼ်းၸဝ်ႈဢမ်ႇႁပ်ႉလႆႈၼႆ မၼ်းၵႂႃႇပွင်ပၼ်မၢၼ်ႈ၊ မၢၼ်ႈၵေႃႈသမ်ႉပဵၼ် ၶီႈၶႃႈၸုမ်းသိုၵ်းဝႃႉ UWSA ၵႅင်ႈၵဝ်ႇ။ ၼႂ်းဝၼ်းမိူဝ်ႈၼႆႉ ပေႃးလႆႈမႃးလမ်းၶၢတ်ႈ လႄႈ ထတ်းတူၺ်းလီလီၼႆ မိူၼ်ၸိူင်ႉၼင်ႇ မၢၼ်ႈၼႆႉၵေႃႈ ၵူဝ်သိုၵ်းဝႃႉၶႃႈ။ ၵူဝ်သိုၵ်းဝႃႉၸိူင်ႉႁိုဝ်လႃႇၼႆ ၵူဝ်သိုၵ်းဝႃႉဢမ်ႇၵဝ်းမိူင်းတႆးၶႃႈ၊ ၵူဝ်သိုၵ်းဝႃႉဢမ်ႇတဝ်မိူင်းတႆး၊ ၵူဝ်သိုၵ်းဝႃႉၼႆႉ ၵႂႃႇပၵ်းဢဝ်တီႈလႂ်တီႈၼိုင်ႈႁေ ၼင်ႇႁိုဝ်သိုၵ်းတႆးတေမီးႁႅင်းမႃးထႅင်ႈၼၼ်ႉၼႆ မၢၼ်ႈၼႆႉ တတ်းႁႅင်းသိုၵ်းတႆးပႅတ်ႈတီႈၼႆႈၼႃႇ။ မၢၼ်ႈၼႆႉ တတ်းႁႅင်းသိုၵ်းတႆးပႅတ်ႈတီႈၼႆႈႁေ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ မၢၼ်ႈတတ်းႁႅင်းသိုၵ်းတႆးယဝ်ႉ ၸိူင်ႉႁိုဝ်လႃႇ။ ဢၼ်တတ်းႁႅင်းသိုၵ်းတႆးၼႆႉ ဢမ်ႇၸႂ်ႈ တတ်းပႅတ်ႈသိုၵ်း SSPP ၵၼ်ၼႃႇ၊ တတ်းႁႅင်း RCSS ၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈသိုၵ်းမၢၼ်ႈ သိုၵ်းဝႃႉ UWSA ႁူမ်ႈမိုဝ်းၵၼ်ၼႆႁဵတ်း ၵမ်းၼႆႉ ၼႂ်းမိူင်းတႆးၼႆႉ တေဢၢပ်ႈပၼ်သိုၵ်းဝႃႉၵဝ်းလၢႆလၢႆဢႃႈ။ တေဢၢပ်ႈပၼ်သိုၵ်းဝႃႉၵဝ်းလၢႆလၢႆ။ ၵမ်းၼႆႉ ပေႃးမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ RCSS ထူဝ်းသိုၵ်းၶိုၼ်ႈလႆႈ မိူင်းတႆးပွတ်းႁွင်ႇၶိုၼ်းၵေႃႈ မိူၼ်ၸိူင်ႉၼင်ႇ MNDAA လႄႈ TNLA ၼႆႉ ၽွမ်ႉတႃႇတူဝ်ႈတၼ်း တႃႇတေတတ်းသဵၼ်ႈတႃႈသၢႆတၢင်း RCSS ယူႇယဝ်ႉ။ ပွတ်းၸၢၼ်းသမ်ႉ ဢၼ်တေႁႄႉၵင်ႈဝႆႉတေႃႇ တႃႇ RCSS တေတိုင်ၶိုၼ်ႈလႆႈၼၼ်ႉၼႆ သိုၵ်းၶူဝ်းၶဵဝ်သမ်ႉ ထူဝ်းသိုၵ်းလူင်းမႃး တႃႇတေပႂ်ႉၵႅတ်ႇၶႄ ႁၵ်းၶႃၸုမ်းၶူဝ်းလၢႆးယူႇတိၵ်းတိၵ်းၼႆ။ ၼႂ်းမိူင်းတႆးၼႆႉ တႃႇတေဝႃႈ မၼ်းတေၵတ်းယဵၼ်လႆႈငၢႆႈငၢႆႈၼႆ ၶႃႈႁဝ်းဢမ်ႇမုင်ႈႁၼ်ၶႃႈၼႃႈ၊ ၶႃႈႁဝ်းဢမ်ႇမုင်ႈႁၼ်။ ပေႃးဝႃႈ ဢၼ်လွင်ႈမုင်ႈႁၼ်ၼႆႉ မၼ်းတေပဵၼ်ၵူၼ်းမိူင်းတုၵ်ႉၶလၢႆလၢႆၶႃႈၼႃႈ၊ ၵူၼ်းမိူင်းၵွတ်ႇၽၢၼ် ၵူၼ်းမိူင်းလႆႈပႅတ်ႈ တီႈယူႇတၼ်းသဝ်းႁေ ၵႂႃႇႁႃၵိၼ်တၢင်ႇတီႈတၢင်ႇတၢင်း၊ တီႈလႂ်ၵတ်းယဵၼ်ဢိတ်းၵေႃႈ ၵႂႃႇတီႈၼၼ်ႈ။ ၵမ်းၼႆႉ ပေႃးၵႂႃႇတီႈၼၼ်ႈယဝ်ႉ ၵမ်းၼႆႉ သိုၵ်းမိူၵ်ႈၸိူဝ်းၼႆႉ ၵႂႃႇထိုင်ယဝ်ႉၼႆ တုၵ်ႉၶထႅင်ႈ တေလႆႈပၢႆႈ တေလႆႈပႅတ်ႈ လႆႈပၢႆႈၵႂႃႇထႅင်ႈတိၵ်းတိၵ်း။ ဢၼ်ၼၼ်ႉ မၼ်းပွင်ႇဝႃႈ ပိူၼ်ႈတတ်းႁႅင်းႁူဝ်ၵူၼ်းတႆးႁဝ်းၶႃႈၼႆႉ ႁႂ်ႈမၼ်းဢေႇလူင်း ဢေႇလူင်းၼၼ်ႉၶႃႈၼႃႈ။ ဢၼ်ၼႆႉ မၼ်းပဵၼ်ၸိူင်ႉၼၼ်။ ပေႃးဝႃႈ ႁႅင်းတႆးႁဝ်းၶႃႈ ဢေႇလူင်း ဢေႇလူင်း ၸိူင်ႉႁိုဝ်လႃႇ၊ ႁႅင်းတႆးႁဝ်း ဢေႇလူင်းတီႈလႂ်၊ ဢဝ်မေး ဢဝ်လုၵ်ႈ ဢဝ်မေးၵေႃႈ ဢဝ်ၸဝ်ႈဢဝ်ၽူဝ်ၵေႃႈ တႃႇတေမီးလုၵ်ႈမီးလၢင်းၼၼ်ႉ ယၢပ်ႇၶႃႈ။ မိူဝ်ႈလဵဝ်ၼႆႉ ၽႂ်ၵေႃႈဢမ်ႇၶႂ်ႈမီး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဝႃႈ မီးလုၵ်ႈသၢမ်ၵေႃႉၼႆႉ တိုၵ်ႉဝႃႈဢေႇယူႇၶႃႈၼႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သွင်ၵေႃႉၼႆႉ သမ်ႉမႃးၼမ်ပႅတ်ႈယဝ်ႉ။ ဢၼ်ၼႆႉလႄႈ ပိူၼ်ႈၸင်ႇလႆႈဝႃႈ ပိူၼ်ႈတတ်းပႅတ်ႈႁႅင်းတႆးႁဝ်း ၵူႈတၢင်းတၢင်းၼႆႉ။ ဢၼ်ၼႆႉ ၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇဝူၼ်ႉပွင်ႇလႆႈၶႃႈ။ မိူၼ်ၸိူင်ႉၼင်ႇ ၵူၼ်းမိူင်းတႆးႁဝ်းၶႃႈ ၺႃးယူႇၸိူင်ႉၼႆ ပိူၼ်ႈႁဵတ်းယူႇၸိူင်ႉၼႆလႄႈ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼႆႉ ၼႂ်းၼႃႈတီႈၶဝ်ဢုပ်ႉပိူင်ႇဝႃႈ မိူင်းတႆးပွတ်းႁွင်ႇ တေႃႇထိုင်ပွတ်းၸၢၼ်းၼႆႉ ၶဝ်ဝႃႈ ၶဝ်ႁူမ်ႇလူမ်ႈပၼ်ၵူၼ်းမိူင်း မၼ်းၸႂ်ႈ။ ၶဝ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႇ ၸုမ်းၶႄႇမေႃႇလႅၼ်ႇႁေၵေႃႈ ဢဝ်ႁူမ်ႇလူမ်ႈပၼ်ၸွမ်းၸုမ်းဢၼ်ၼၼ်ႉၼႃႇ ၸုမ်းသိုၵ်းၸၢဝ်းၶိူဝ်း။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ၶဝ်ၸွမ်းႁူမ်ႇလူမ်ႈပၼ်ၸုမ်းသိုၵ်းဝႃႉ ႁူမ်ႇလူမ်ႈပၼ်ၸုမ်းသိုၵ်းဝႃႉ ၸိူင်ႉႁိုဝ်လႃႇၼႆ ၵမ်းၼႆႉ သိုၵ်းဝႃႉၼႆႉ တေဢဝ်လွင်ႈဢၼ်ၼီႈၶွတ်ႇၼီႈသိၼ် ဢၼ်လႆႈၵႂႃႇၸၼ်ပိူၼ်ႈမႃး တိုၵ်းယိုဝ်းၸုမ်း RCSS ၶဝ် လႆႈလူႉသုမ်းၼမ်ၼႃၼၼ်ႉႁေ လႆႈႁဵတ်းၶီႈၶႃႈပိူၼ်ႈၵႂႃႇၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ ၼႂ်းၸုမ်းၶၢဝ်ႇ ႁိုဝ် ၼႂ်းၸုမ်းၽူႈဢွၼ်ႁူဝ်သိုၵ်းၶူဝ်းၶဵဝ်ၼၼ်ႉ ဢမ်ႇႁတ်းဢဝ်လွင်ႈတႄႉဢၼ်ၼႆႉ မႃးပၼ်တၢင်းႁၼ်ထိုင် လုၵ်ႈၼွင်ႉတပႄးလႆႈၼႃႇ။ ဢမ်ႇႁတ်းဢဝ်ဢွၵ်ႇမႃးလၢတ်ႈၶႃႈ၊ ဢမ်ႇႁတ်းဢဝ်ဢွၵ်ႇမႃးသပ်းလႅင်းလွင်ႈၼႆႉ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈပဵၼ်ၸိူင်ႉၼႆလႄႈ ႁဝ်းၶႃႈၵူၼ်းမိူင်းၵေႃႈ တေလႆႈယူႇၸိူင်ႉႁိုဝ်လႃႇ၊ တေလႆႈယူႇတုၵ်ႉၶၵႂႃႇႁဵတ်းၼႆႁႃႉၼႆ ၸႂ်ႈယဝ်ႉၶႃႈ၊ တေလႆႈယူႇတုၵ်ႉၶၵႂႃႇႁဵတ်းၼႆၵူၺ်း။ ပေႃးဝႃႈႁဝ်းယူႇၵႂႃႇတုၵ်ႉၶၵႂႃႇႁဵတ်းၼႆ မၼ်းတေႁိုဝ်လႃႇၼႆ တၢင်းၼႃႈၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇၼႆ ဝူၼ်ႉယၢပ်ႇၶႃႈ။ ၵွပ်ႈပိူဝ်ႈဝႃႈ ႁႅင်းသိုၵ်းႁဝ်းၵေႃႈ ပိူၼ်ႈတတ်း၊ ႁႅင်းၵူၼ်းမိူင်းႁဝ်းၵေႃႈ ပိူၼ်ႈတတ်း။ ဢၼ်ႁဝ်းတေဢမ်ႇၵမ်ႉထႅမ်လႆႈထႅင်ႈၽၢႆႇၼိုင်ႈၼၼ်ႉ မၼ်းမိူၼ်ၸိူင်ႉၼင်ႇ သိုၵ်းမၢၼ်ႈမိပ်ႇငႅၼ်းၵူၼ်းမိူင်းတႆးဝႃႈၶႃႈ မိူဝ်ႈပၢၼ်ၶုၼ်သႃႇၶျႃႉမႂ်ႇမႂ်ႇၼၼ်ႉၼႃႇ မၼ်းမိူၼ်ၼၼ်ၶႃႈၼႃႇ။ ၵူၺ်းၵႃႈ ၸုမ်းၶူဝ်းၶဵဝ်သမ်ႉၼႄးၸုမ်း RCSS လႄႈ ၵူၼ်းႁႅင်းၵၢၼ်ယၢၼ်မိူင်းယူႇတိၵ်းတိၵ်း ဢၼ်ဢွႆႇၶဝ်ႈၶဝ်ပႃးယူႇၼၼ်ႉၵေႃႈ သမ်ႉပႃးၵူၼ်းမိူင်းထႆးထႅင်ႈ။ ၵူၼ်းမိူင်းထႆးဢၼ်လႆႈဢွႆႇၶဝ်ႈၶဝ်ၼႆႉ တေဝႃႈ ၶဝ်တေဢမ်ႇပႆႇႁူႉတီႈပွင်ႇဝႃႈ ႁဝ်းယွၼ်းတၢင်းႁိူၼ်းၼွႆႉ တၢင်းႁိူၼ်းမီးၵေႃႈ သမ်ႉမႃးယွၼ်းႁဝ်း၊ ႁဝ်းၵေႃႈသမ်ႉလႆႈဢွႆႇၶဝ်ႈၶဝ်မိူဝ်း ႁဵတ်းၸိူင်ႉၼႆ။ ၼႂ်းဝၼ်းမိူဝ်ႈၼႆႉ ပေႃးၵေႃႉသိုၵ်းၵေႃႉႁၢၼ် ဢၼ်ပွင်ႇၸႂ်ၼႂ်းသိုၵ်းၶူဝ်းၶဵဝ်ၼၼ်ႉ ဢွၵ်ႇမႃးတိၵ်းတိၵ်း ဢွၵ်ႇမႃးတိၵ်းတိၵ်း ပေႃးၼႆၸိုင် သူဢမ်ႇၶႂ်ႈၶဝ်ႈၸုမ်း RCSS ၵေႃႈလီ ဢမ်ႇၶႂ်ႈယႃႇႁႂ်ႈလႆႈယူႇၼႂ်းၸုမ်းသိုၵ်းၶူဝ်းၶဵဝ်ၼၼ်ႉၵေႃႈ ပေႃးဝႃႈ ၼႃႇ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈသူလႅတ်းၸိူင်ႉၼၼ်ၼႆ လွင်ႈဢၼ်သူတေပိုၼ်ႉပွႆႇပႅတ်ႈ ႁိူၼ်းယေး ဢုၵ်ႉၸႃႇပတ်ႉၸေးႁေ ၸူဝ်ႈၵႅပ်ႉ သင်ဝႃႈသူလႅတ်းသႅဝ်း ၸူဝ်ႈၵႅပ်ႉဢၼ်သူပႅတ်ႈမႃးၼၼ်ႉႁေ ၵမ်းၼႆႉဝၢၼ်ႈ ပေႃးၸုမ်းသိုၵ်းၶူဝ်းၶဵဝ်ၼႆႉ ၵွႆၵႂႃႇယဝ်ႉၼႆၼေႃႈ ႁဝ်းဝႃႈ ပေႃးဝႃႈၸုမ်းသိုၵ်းၶူဝ်းၶဵဝ်ၼႆႉ ၵွႆၵႂႃႇယဝ်ႉၼႆ သူၶိုၼ်းတိုင်ၶိုၼ်ႈမိူဝ်း ၵူၼ်းဢၼ်မႃးယူႇၼၼ်ႉ ၶဝ်ဢမ်ႇလႆႈသိုဝ်ႉ ၶဝ်ဢမ်ႇလႆႈၶၢႆ ၶဝ်တေဢဝ်လၢႆၶွင်ႁဝ်းဢမ်ႇလႆႈၼႆ ႁဝ်းၶိုၼ်းမိူဝ်းဢဝ်ၶိုၼ်းၶႃႈ။ ပေႃးႁဝ်းမိူဝ်းဢဝ်ၶိုၼ်းဢမ်ႇလႆႈၼႆ သူၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းလႄႈ။ မၼ်းမီးၵွင်ႈ ႁဝ်းၵေႃႈလူဝ်ႇလႆႈပႃးၵွင်ႈ၊ မၼ်းမီးမိတ်ႈ ႁဝ်းလူဝ်ႇလႆႈပႃးမိတ်ႈ၊ ဢုပ်ႇၵၼ်လႆႈၵေႃႈ ဢဝ်လႄႈ ႁႅင်းၽႂ်ႁႅင်းမၼ်းၼႆ။ ဢၼ်ၼႆႉတေလီၶႃႈဢေႃႈ ၶႃႈဝႃႈတႄႉၼႃႇ။ ပေႃးဝႃႈႁဝ်းၶႃႈတေႁဵတ်းၸိူင်ႉၼၼ်ၸိူင်ႉၼႆယူႇတိၵ်းတိၵ်း ပေႃးၼႆတႄႉ ႁဝ်းတေႁဵတ်းၶၢမ်ႇၶီႈၶႃႈပိူၼ်ႈၼႆ ပၢႆႈယူႇတိၵ်းတိၵ်းႁဵတ်းၼႆတႄႉ ယႃႇဝႃႈ ၸိူဝ်ႉၶိူဝ်းႁဝ်းတေၶိုၼ်ႈယႂ်ႇလႃႈ ၼႂ်းဝၼ်းမိူဝ်ႈၼႆႉၼႃႇ ၶႅၼ်းတေတူၵ်းတႅမ်ႇၵႂႃႇတိၵ်းတိၵ်းၶႃႈၼႃႇ၊ တူၵ်းတႅမ်ႇၵႂႃႇတိၵ်းတိၵ်းၶႃႈ။ ပေႃးဝႃႈတူၵ်းတႅမ်ႇၵႂႃႇတိၵ်းတိၵ်း ၶႃႈတေႁဵတ်းၸိူင်ႉႁိုဝ်လႃႇၼၼ်ႉၼႆ ၵဝ်ၶႃႈၵေႃႈဝူၼ်ႉပွင်ႇၶႃႈၼႃႇ။ ႁဝ်းတႄႉ ပေႃးဝႃႈတႆးၼႆႉၼႆ ၸုမ်းသိုၵ်းၼႆႉၼမ်မႃးၼမ်ဢႃႉ၊ တႆးႁဝ်းၼႆႉၼမ်ႁေပိူၼ်ႈၵဝ်ႇ ၼႂ်းမိူင်းတႆးၼႆႉၶႃႈၼႃႇ။ ၵူၺ်းၵႃႈဝႃႈ ပၢႆးပိၺ်ႇၺႃႇၼၼ်ႉ ဢမ်ႇပဵင်းပိူၼ်ႈလႆႈ၊ ပၢႆးပိၺ်ႇၺႃႇဢမ်ႇပဵင်းပိူၼ်ႈလႆႈ။ ပၢႆးပိၺ်ႇၺႃႇၼၼ်ႉသမ်ႉ ႁႃလွၵ်းလၢႆးပၢႆးမၢၵ်ႈမီးသႂ်ႇတူဝ်ၸဝ်ႈၵဝ်ႇႁေ သမ်ႉဢဝ်ၸိူဝ်ႉၶိူဝ်းၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းမႃးဢွၵ်ႇၼႃႈႁေၵေႃႈ ၵဵပ်းဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးမႃး ဢဝ်မႃးႁႄႉၵင်ႈပၼ် ၽေးၶဵၼ်မၼ်းႁေ ၵႃႈၼၼ်ႉၵူၺ်း ၵူၼ်းလူင်ၼႂ်းမိူင်းတႆး။ ပေႃးဝႃႈမၼ်းမိူၼ်ၼင်ႇဢၼ်တီႈ ဢူၵ်းၶလၢတ်ႈၼႆႉၼႆ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၵေႃႈ မၼ်းၵေႃႈႁူမ်ႇလူမ်ႈပၼ်ၵူၼ်းမိူင်းလႆႈပွတ်းဢွၼ်ႇတွၼ်ႈၼိုင်ႈၼႆၼႃႇ။ ၵမ်းၼႆႉ မိူၼ်သိုၵ်းၶူဝ်းၶဵဝ်ၼႆႉၼႆ မၼ်းဢမ်ႇႁူမ်ႇလူမ်ႈပၼ်ၵူၼ်းမိူင်းလႆႈသေဢိတ်းလူး။ ဢၼ်မၼ်းႁဵတ်းလႆႈၼႆႉ ပေႉၵိၼ် ၶီႇၼဵၵ်းတဵၵ်းတဵင် လူလၢႆ ႁႅမ်တၢႆၵၼ်ႉၸၼ် ဢၼ်ၼႆႉၼႃႇ ၵူၼ်းမိူင်းႁဝ်းၶႃႈ ဢမ်ႇၵွတ်ႇၽၢၼ်ၸိူင်ႉႁိုဝ်။ ဢၼ်ႁဝ်းလႆႈႁၼ်ၼၢင်းယိင်း လုၵ်ႈသၢဝ်ၼၢင်းယိင်း ၼၢင်းယိင်းသၢဝ်ဢၼ်ႁဝ်းၵႂႃႇဢဝ်ဢသၢၵ်ႈ ၵႂႃႇဢဝ်ၽူဝ်ဢသၢၵ်ႈ 50 60 70 ယႂ်ႇႁေပၢၼ်ပေႃႈၼၼ်ႉၼႆ ၵွပ်ႈသင်လႃႇၼႆ ၵွပ်ႈသိုၵ်းမိူၵ်ႈၸိူဝ်းၼႆႉၶႃႈဢေႃႈ။ မၼ်းဢမ်ႇၸႂ်ႈၵွပ်ႈၶဝ်ပဵၼ်ပၢၼ်ဢွၼ်ၵၼ် မၼ်းဢမ်ႇၸႂ်ႈၶႃႈ။ ၵူၼ်းႁဝ်းၼႆႉ မၼ်းတုၵ်ႉၶယဝ်ႉၼႃႇ။ လူဝ်ႇလႆႈမီးတႃႇတေလဵင်ႉၼႃႈႁိူၼ်းတူဝ် လူဝ်ႇလႆႈလဵင်ႉပေႃႈလဵင်ႉမႄႈႁိုဝ် ဢမ်ႇၼၼ် လူဝ်ႇလႆႈလဵင်ႉပီႈလဵင်ႉၼွင်ႉႁိုဝ်ၼႆ ဢၼ်ၼႆႉလႄႈ မၼ်းၸင်ႇလႆႈၸမ်ၸႂ်ႁေၵႂႃႇဢဝ်ဝႆႉၼႃႇ။ ၵူၼ်းႁဝ်းမၢင်ၵေႃႉသမ်ႉဝႃႈ ၸိူင်ႉၼၼ်ၸိူင်ႉၼႆၼႃႇ ၼၢင်းယိင်းႁဝ်းၼႆႉၵေႃႈၼႆ ၵမ်ႈၽွင်ႈၵႂႃႇထၢင်ႇလဵၵ်ႉၼၢင်းယိင်း မၼ်းဢမ်ႇၸႂ်ႈၶႃႈ။ လူဝ်ႇထၢင်ႇလဵၵ်ႉၸုမ်းသိုၵ်းဢၼ်မိူၵ်ႈမိူၵ်ႈၼႂ်းမိူင်းတႆးၼႆႉၶႃႈဢေႃႈၼႃႇ။ ၶဝ်ဢမ်ႇလႆႈႁူႉ ဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇမိူၼ်ႁိုဝ်၊ ၶဝ်ဢမ်ႇလႆႈႁူႉ ဝၢၼ်ႈမိူင်းဢၼ်ပိူၼ်ႈၵွၼ်းၶေႃၼၼ်ႉပဵၼ်ႁိုဝ်ၼႆ ၶဝ်ဢမ်ႇႁူႉၸၵ်းၼႃႇ။ ၶဝ်ၸိူဝ်းၼႆႉ ၶဝ်ႁူႉဝႃႈ လူဝ်ႇလႆႈငိုၼ်းမႃးႁေ မိူဝ်းပၼ်လုၵ်ႈပၼ်မေးၶဝ်ၵိၼ်ဢိမ်ႇတွင်ႉႁေ ၼွၼ်းလပ်းႁေ ၵႃႈၼၼ်ႉၵူၺ်း။ ပိူၼ်ႈၶႂ်ႈပဵၼ်ႁိုဝ်ပဵၼ် ၶႂ်ႈတၢႆၵေႃႈတၢႆ ၶႂ်ႈလိပ်းၵေႃႈလိပ်း ၶႂ်ႈဢိုပ်းၵေႃႈဢိုပ်း ၵေႃႈလွင်ႈၶွင်သူၼၼ်ႉၵူၺ်းၼႃႇ။ ဢၼ်ပေႃးဝႃႈၶဝ်ဝူၼ်ႉတေႃႇၵူၼ်းမိူင်းလႆႈၼႆ ၶဝ်တေဢမ်ႇၵဵပ်းၶွၼ်ႇ ၶဝ်တေဢမ်ႇယွၼ်းငိုၼ်း ၶဝ်တေဢမ်ႇၵဵပ်းၶဝ်ႈၵူၼ်းမိူင်း ၵွပ်ႈပိူဝ်ႈဝႃႈ တိုၵ်ႉၶႂ်ႈလွင်ႈၼႃႈပိူၼ်ႈၵေႃႈ ဢမ်ႇလႆႈႁဵတ်းလီလီ ႁဵတ်းဢွၵ်ႇမႃးယဝ်ႉၵေႃႈ ၶိင်ႇပိူၼ်ႈဢဝ် ၶိင်ႇပိူၼ်ႈပေႃႉၵေႃႈ သမ်ႉမႃးသၢင်ႈပၢင်တိုၵ်းႁေ ဢမ်ႇလႆႈဢဝ် ၶိုတ်းတၼ်းမိူဝ်ႈမၼ်းႁဵတ်းလႆႈဢေႇ သမ်ႉမႃးယွၼ်းၶွၼ်ႇၼမ်ႁဵတ်းၼႆ ၵူၼ်းမိူင်းႁဝ်းၶႃႈ တေဢဝ်သင်ၵိၼ်ၼႆ ဢၼ်ၼႆႉၵေႃႈ ဝူၼ်ႉတူၺ်းၶႃႈလႄႈ ပီႈၼွင်ႉၶဝ်ၼႃႇ။ ပေႃးႁဝ်းၶႃႈမႃးဝူၼ်ႉတူၺ်းလီလီ ၸွမ်းပဵၼ်မႃးၸိူင်ႉၼႆၼႆႉ ဢၼ်တီႈၶႃႈႁဝ်းလၢတ်ႈၼႆႉၼႆႉ တႄႉဝႃႈ ဢၼ်ပဵၼ်ၽၢႆႇၶၢဝ်ႇၶူဝ်းၶဵဝ်ၼၼ်ႉ ဢမ်ႇလၢတ်ႈလွင်ႈသိုဝ်ႈ ဢမ်ႇလၢတ်ႈလွင်ႈသိုဝ်ႈၸႂ်ႁေဢိတ်းၶႃႈ။ ဢၼ်ၽၢႆႇၶၢဝ်ႇၶူဝ်းၶဵဝ်ၼႆႉ မီးတႄႉၽၢႆႇသႄႉၼႄးပိူၼ်ႈ ၽၢႆႇဝႃႈႁင်းပိူၼ်ႈ ၽၢႆႇႁဵတ်းၽဵတ်းပွမ်ႁေ လၢတ်ႈလွင်ႈဢမ်ႇလီ လၢတ်ႈလွင်ႈဢၼ်တႅမ်ႇတႅမ်ႇၶွင်ၶဝ် မီးယူႇၼႂ်းႁူဝ်ၶဝ်ၵႃႈၼၼ်ႉၵူၺ်းၼႃႇ ပီႈၼွင်ႉၶဝ်။ သဵၼ်ႈၸႃးတူၺ်းၶႃႈလႄႈ လွင်ႈၼႆႉ ၶႃႈႁဝ်းတႄႉ ၶႃႈႁဝ်းလၢတ်ႈသိုဝ်ႈသိုဝ်ႈၼႃႇ ၶႃႈႁဝ်းပဵၼ်ၵူၼ်းသိုဝ်ႈမဵဝ်းၼႆႉ ၽႂ်ထွမ်ႇလႆႈၵေႃႈထွမ်ႇ ထွမ်ႇလႆႈ ၶႃႈႁဝ်းဢမ်ႇဝႃႈသင်။ ယိၼ်းၸူမ်းလႄႈ မႂ်ႇသုင်ၶႃႈၼေႃႈ။